မႂ်ႇသုင်ၶႃႈ ၽူႈလႂ်ၽႂ်ၵႆႉၸႂ်ႉတိုဝ်း ပႃႇဝႃႇပႅင်ႉ ထွမ်ႇတၢင်းၼႆႉၶႃႈ တေလႆႈဝႃႈပဵၼ်ၽေးၸမ်တူဝ်လႄႈ လီၵူဝ်လီၵၢၵ်ႇတႄႉၶႃႈၼေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈထီႉ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၼၢင်းယိင်းၵေႃႉၼိုင်ႈ ဢႃႇယုမွၵ်ႈ 22 ပီ ထႅမ်ႁႅင်းၾူၼ်းၵိုၵ်းပႃႇဝႃႇပႅင်ႉ ႁႅဝ်ၵေႃႈ ဝႆႉတီႈၼႂ်းထူင်ပႃး ယူႇယူႇၵေႃႈ မီးလွင်ႈၽူင်ႉတႅၵ်ႇ ၾႆးလုၵ်ႉမႆႈၶႃႈ မႆႈသိူဝ်ႈၽႃႈသိူဝ်ႈၶူဝ်းမၼ်းၼၢင်း မၼ်းၼၢင်းၼႆႉၵေႃႈ လႆႈႁပ်ႉၸဵပ်းမၢတ်ႇၵႂႃႇတီႈၼႃႈဝႃႈ ၸွမ်းၶႅၼ်ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈၽွင်းတီႈမၼ်းၼၢင်း ပႆဝႆႉယူႇတီႈၼႂ်းၵၢတ်ႇတီႈၼိုင်ႈ တီႈၼႂ်းၸႄႈဝဵင်းသီႇရႃႇၶျႃး ၸႄႈတွၼ်ႈၶျူၼ်းပူႇရီႇ မိူင်းထႆးၼႆၶႃႈဢေႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉၽွင်ႈၶႃႈ ပီႈၼွင်ႉႁဝ်း လီၵူဝ်လီၵၢၵ်ႇတႄႉတႄႉၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈမႃးထတ်းတူၺ်းၶႃႈလူးၼေႃႈဝႃႈ ပႃႇဝႃႇပႅင်ႉ တီႈဢၼ်ႁဝ်းၶႃႈၸႂ်ႉတိုဝ်းဝႆႉယူႇၼၼ်ႉၼႃႇ ၸွင်ႇမၼ်းလွတ်ႈၽေးႁႃႉၼႆ မိူဝ်ႈလဵဝ် ဢၼ်တူႉဢၼ်ပွမ်ၵေႃႈ သမ်ႉလိူင်ႇႁဵတ်းၼႆၶႃႈၼေႃႈ။ မိူဝ်ႈၽွင်းတီႈႁဝ်းၶႃႈႁၼ် ပႃႇဝႃႇပႅင်ႉႁဝ်းၶႃႈၼၼ်ႉ မၼ်းမီးသဵဝ်ႇဢၢႆလၢၵ်ႇလၢႆးႁႃႉ ဢမ်ႇၼၼ်ၵေႃႈ ၾၢင်ႁၢင်ႈမၼ်းလၢၵ်ႇလၢႆးၼႆၵေႃႈ ၾၢင်ႉဝႆႉၵေႃႈ ၶႅၼ်းလီလိူဝ်သေဝႆႉၾၢင်ႉၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၵူၼ်းတီႈဢၼ်ပီႈၼွင်ႉၶႃႈႁၵ်ႉ ပေႃးတေလႆႈႁပ်ႉႁူႉလႄႈ ၸၢင်ႈလႆႈၾၢင်ႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ၵႆၽေးႁႂ်ႈလႆႈၸၢင်ႈဝႆႉၽေးဝႆႉၵွၼ်ႇၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။